ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 34 ႁူဝ်ၶေႃႈ မေႃးသေႇ ႁွတ်ႈၼိၵ်ႉၸၼိူဝ်လွႆ ၵၼၢၼ်းဢွၼ်ႇ 1 တေႃႇထိုင် 12။ လိုၼ်းၼၼ်ႉ မေႃးသေႇ လုၵ်ႉသေၵႃႈတီႈ ပၢင်ႇပဵင်းမေႃႇၽႃႉလႄႈ ၶိုၼ်ႈၵႂႃႇၵႃႈၼိူဝ်လွႆၼေႇပေႃႇ ၸူးၵႃႈၼိူဝ်ၸိၵ်းပိသၵႃႇ သိုဝ်ႈဝဵင်းယေႇရိၶေႃးၼၼ်ႉသေယဝ်ႉ ထႃႇဝရႃႉၽြႃး ၼႄပျႃး မိူင်းၵိလၢတ်ႈ တင်းသဵင်ႈတင်းလူင် တေႃႇထိုင်ႁွတ်ႈ ပိၼ်ႇတၢၼ်ႇ မိူင်းၼပ်ႉထရိ တင်းသဵင်ႈတင်းလူင် မိူင်းဢေႇၽရဵမ်ႇ မိူင်းမၼႃႇသေႇ ဢိၵ်ႇတင်းမိူင်းယုတႃႉ တင်းသဵင်ႈတင်းလူင် တေႃႇထိုင်ႁွတ်ႈပၢင်ႇလၢႆႇ တၢင်းဝၼ်းတူၵ်း ပွတ်းတၢင်းၸၢၼ်း ဢိၵ်ႇတင်းပၢင်ႇပဵင်း ၵႄႈလွႆဝဵင်းယေႇရိၶေႃး ဢၼ်ဝႃႈဝဵင်းတူၼ်ႈထၢၼ်းၼၼ်ႉ တေႃႇထိုင်ႁွတ်ႈဝဵင်းၸေႃႇရႃႉၼၼ်ႉ တီႈမၼ်းဢေႃႈ။ ထႃႇဝရႃႉၽြႃးၵေႃႈ မီးဢမိင်ႉတီႈမၼ်းလႄႈဝႃႈ၊ မိူင်းၼႆႉပဵၼ်မိူင်းဢၼ်ၵဝ်တိူင်ႇဝႃႈဝႆႉတီႈ ဢႃႇပြႃႇႁမ်ႇ ဢိၸၵ်ႉ တင်းယႃႇၵုပ်ႉ ဝႃႈ ၵဝ်တၵ်းပၼ်တီႈၸိူဝ်ႉၶိူဝ်းသူ ဢၼ်ဝႃႈၼၼ်ႉဢေႃႈ။ ၵဝ်ပၼ်ဢၶႂၢင်ႉ ႁႂ်ႈမႂ်းလႆႈဢဝ်မၢၵ်ႇတႃမႂ်းတူၺ်းႁၼ်ဢေႃႈ။ ၵူၺ်းၵႃႈ မႂ်းဢမ်ႇလႆႈၶၢမ်ႈၵႂႃႇၸူးၵႃႈတီႈၼၼ်ႉ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ မေႃးသေႇ ၶႃႈထႃႇဝရႃႉၽြႃး ႁွတ်ႈၼိၵ်ႉၸ ၵႃႈတီႈၼၼ်ႈ ၵႃႈၼႂ်းမိူင်းမေႃႇၽႃႉ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး မီးဢမိင်ႉဝႆႉၼၼ်ႉလႄႈ မၼ်းၸဝ်ႈဢဝ်မၼ်းသၢင်းၵျူဝ်ႇ ၵႃႈတီႈၵႄႈႁူၺ်ႈၵႄႈလွႆသေတီႈတီႈ ၵႃႈၼႂ်းမိူင်းမေႃႇၽႃႉ သိုဝ်ႈဝဵင်း ပိတ်ႉပေႇၵုရၼၼ်ႉဢေႃႈ။ ၽူႈလႂ်သေၵေႃႉသေၵူၼ်း ဢမ်ႇႁူႉပႃႇႁဵဝ်ႈသၢင်းၶႅင်မၼ်း ႁၢၼ်ႉတေႃႇထိုင်ႁွတ်ႈဝၼ်းမိူဝ်ႈၼႆႉဢေႃႈ။ မိူဝ်ႈဢၼ်မေႃးသေႇ ႁွတ်ႈထိုင်ဢၼိၵ်ႉၸၼၼ်ႉၸိုင် ဢသၢၵ်ႈမၼ်းလႆႈ 120 ပီဢေႃႈ။ တႃမၼ်းယင်းဢမ်ႇပႆႇမူဝ်း ႁႅင်းမၼ်းၵေႃႈ ယင်းဢမ်ႇပႆႇဢူၼ်ႈပႆႇယွမ်း။ ၵူၼ်းမဵဝ်းဢိသရေးလႃႉတင်းလၢႆ ဢွၼ်ၵၼ်ႁဵတ်းတၢင်းဢၼ်ထိုင်ၸႂ် ႁႆႈႁွင်ႉပုၼ်ႈမေႃးသေႇ 30 ဝၼ်းတဵမ်တဵမ် ၵႃႈၼႂ်းပၢင်ႇပဵင်းမိူင်းမေႃႇၽႃႉၼၼ်ႉဢေႃႈ။ ၼင်ႇၼၼ်လႄႈ ထိုင်မိူဝ်ႈဝၼ်းဢၼ်ထိုင်ၸႂ်ႁႆႈႁွင်ႉလႄႈ ၶၢင်းၶီၶၢင်းၽၢၼ် ပုၼ်ႈမေႃးသေႇၼၼ်ႉ ယဝ်ႉတူဝ်ႈဢေႃႈ။ ယေႃးသု လုၵ်ႈၸၢႆးၼုၼ်ႇၼၼ်ႉ ပဵၼ်ၵေႃႉဢၼ်တဵမ်ဝႆႉတင်းၸႂ်ဝိၺိၺ်ႇ ၵွပ်ႈပိူဝ်ႈဢၼ်မေႃးသေႇ ဢဝ်မိုဝ်းတၢင်ႇၵႃႈၼိူဝ်မၼ်းယဝ်ႉလႄႈ ၵူၼ်းမဵဝ်းဢိသရေးလႃႉတင်းလၢႆ ဢွၼ်ၵၼ်ထွမ်ႇဢဝ်ၵႂၢမ်းမၼ်းသေလႄႈ ႁဵတ်းၸွမ်းၵႃႈၼင်ႇဢၼ် ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉဢေႃႈ။ လိုၼ်းၼၼ်ႉ ပရေႃးၽႅတ်ႈ ဢၼ်မိူၼ်ၸိူင်ႉၼင်ႇမေႃးသေႇ ဢၼ်ထႃႇဝရႃႉၽြႃး လႆႈမိုတ်ႈၵိုဝ်းတေႃႇၼႃႈၵၼ်တင်းမၼ်း ဢၼ်ႁဵတ်းၼမိၵ်ႈလၵ်ႉၶၼႃႇ တင်းဢၼ်လီဢၼ်ဢၢမ်း ဢၼ်ထႃႇဝရႃႉၽြႃး ပွႆႇၸႂ်ႉၵႂႃႇႁဵတ်း ၵႃႈၼႂ်းမိူင်းဢေႇၵျိပ်ႉတု ၵႃႈတီႈၶုၼ်ၽႃႇရေႃး တင်းၶႃႈမၼ်း ၵူၼ်းမၼ်းတင်းသဵင်ႈတင်းလူင် ၵႃႈၼႂ်းမိူင်းမၼ်းတင်းသဵင်ႈတင်းမူတ်း ဢိၵ်ႇတင်း ၼႂ်းလွင်ႈတၢင်းဢၼ်မၼ်းၸဝ်ႈ ဢဝ်မိုဝ်းၸဝ်ႈႁဵတ်းႁႅင်းယႂ်ႇၼႃႇ ႁဵတ်းတၢင်းဢၼ်လီၵူဝ်လီႁႄ ဢၼ်မေႃးသေႇ ၼႄပျႃး သိုဝ်ႈၼႃႈတႂ်ႈတႃ ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင်ၼၼ်ႉ ဢမ်ႇပေႃႇဢမ်ႇမႃးထႅင်ႈသေ ၵႃႈၼႂ်းမဵဝ်းဢိသရေးလႃႉ သေၸဝ်ႈသေပႃးယဝ်ႉ။ ၵျၢမ်းဢၼ်ႁေႃးတြႃး ယဝ်ႉယဝ်ႉဢေႃႈ။